မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 21 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းဢင်းၵၢၼ်း။ ၼႂ်းတွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၾူၼ်လၢဝ်တူၵ်းၼႆၶႃႈဢေႃႈ။ ၾူၼ်လၢဝ်တူၵ်း ဢူဝ်ႇရၢႆႇဢေႃႇၼိတ်ႉ ဢမ်ႇၼၼ် ၾူၼ်လၢဝ်တူၵ်း ဢၼ်ယူႇၼႂ်းသႅၼ်းလၢဝ်ၼၢႆးၽြၢၼ်းၼႆၶႃႈ ပဵၼ်ၾူၼ်လၢဝ်တူၵ်း တီႈဢၼ်ၵိူတ်ႇၶိုၼ်ႈ ၼႂ်းဝူင်ႈၵၢင် ဝၼ်းထီႉ 2 လိူၼ်ထူၼ်ႈ 10 တေႃႇထိုင် ဝၼ်းထီႉ 7 လိူၼ်ထူၼ်ႈ 11 ၶွင်ၵူႈပီပီ။ တွၼ်ႈတႃႇပီ 2025 ၼႆႉတႄႉၵေႃႈ ၶႃႈလၢမ်းဝႃႈ ဢၼ်ပဵၼ်ၾူၼ်လၢဝ်တူၵ်းၼႆႉ တေၽတ်းၽဵင်ႇတူၵ်းယူႇ 20 ႁူၺ်ႇ တေႃႇ 1 ၸူဝ်ႈမူင်းၼႆၶႃႈဢေႃႈ။ တေတူၵ်းၼႂ်းၶိုၼ်းဝၼ်းထီႉ 21 တေႃႇပေႃးထိုင် ၵၢင်ၼႂ်ၸဝ်ႉ ဝၼ်းထီႉ 22 ၶႃႈ။ တႄႇၾၢင်ႉတူၺ်းလႆႈ တင်ႈဢဝ်ၶၢဝ်းယၢမ်း 10 မူင်းၶိုင်ႈ ႁဵတ်းၼႆၶႃႈ။ ပေႃးယဝ်ႉၵေႃႈ တူၺ်းလႆႈတေႃႇပေႃးထိုင် ၼႃႈမိူင်းလႅင်း ထႅင်ႈဝၼ်းၼိုင်ႈၵေႃႈ ဝၼ်းထီႉ 22 ႁဵတ်းၸိူင်ႉၼႆၶႃႈ။ တွၼ်ႈတႃႇၽူႈတီႈဢၼ်သူၼ်ၸႂ် ၶႂ်ႈပႂ်ႉတူၺ်းၾူၼ်လၢဝ်တူၵ်းတႄႉတႄႉၼၼ်ႉၼႆ ၼႄႉၼမ်းႁႂ်ႈလိူၵ်ႈပိုၼ်ႉတီႈဢၼ်လပ်းသိင်ႇ လပ်းသိင်ႇတႄႉတႄႉ လပ်းသိင်ႇၽိုတ်ႉမိုတ်ႉ ဢၼ်ဝႃႈၼၼ်ႉယဝ်ႉၶႃႈ။ ဢၼ်တီႈဢမ်ႇမီးသၢႆႁိူဝ်ႈလႅင်း ဢမ်ႇမီးလႅင်းၾႆးၾႃႉၼၼ်ႉၶႃႈၼႃႇၼေႃႈ မၼ်းၸင်ႇတေႁဵတ်းႁႂ်ႈႁၼ်ၾူၼ်လၢဝ်တူၵ်းၼႆႉလီ ႁဵတ်းၼႆၶႃႈဢေႃႈ။ ပေႃးဝႃႈမႃးၵေႃႈ ပိုၼ်ႉတီႈဢၼ်ယူႇၵႆဝဵင်းၼႆၼေႃႈ ၵႆၵႃႈႁိုဝ်ၵေႃႈ လီၵၼ်ၼႃႇၼႆၶႃႈၼေႃႈ။ ပေႃးမၼ်းလပ်းသိင်ႇၽိုတ်ႉၽိုတ်ႉၼႆ မၼ်းၵေႃႈတေႁၼ်ၾူၼ်လၢဝ်တူၵ်းၼႆႉလႆႈလီ ႁဵတ်းၸိူင်ႉၼႆၶႃႈဢေႃႈ။ ၾူၼ်လၢဝ်တူၵ်းၼႂ်းပွၵ်ႈၵမ်းၼႆႉၼႆၶႃႈၼႃႇ ပဵၼ်သမ်ႉဝႃႈ တေတူၵ်းသုင်သုတ်း ဢၼ် 20 ႁူၺ်ႇ တေႃႇ 1 ၸူဝ်ႈမူင်း ဝႃႈၼႆသေတႃႉ ၵူၺ်းၵႃႈဝႃႈ မၼ်းပဵၼ်ၾူၼ်လၢဝ်တူၵ်း တီႈဢၼ်ၾၢင်ႉတူၺ်းလႆႈငၢႆႈ ႁဵတ်းၸိူင်ႉၼႆဢေႃႈ။ ၶိင်ႇၶၢဝ်းယၢမ်း ဢၼ်တီႈတေၸၢင်ႈႁၼ်လႆႈလီတႄႉၵေႃႈ ဝၢႆးလင်သေ တဵင်ႈၶိုၼ်းတႄႇၵႂႃႇ ႁဵတ်းၸိူင်ႉၼႆၶႃႈ။ တူၺ်းလႆႈတီႈလႂ်ၽွင်ႈလႃႇ ပေႃးဝႃႈၼႆၸိုင်ၼႆ မီးတိုဝ်ႉတၢင်းတူၺ်းႁၼ်လႆႈ တူဝ်တွင်ႉၾႃႉၼၼ်ႉၶႃႈၼႃႇၼေႃႈ။ သင်ၸိူဝ်ႉၼင်ႇဝႃႈ ႁဝ်းၶႃႈယူႇတႂ်ႈတွင်ႉၾႃႉႁေၵေႃႈ ႁၼ်တူၺ်းၼိူဝ်ၵၢင်ႁၢဝ်လႄႈ ၸိူင်ႉၼႆၵေႃႈ ႁဝ်းၶႃႈၵေႃႈ ၸၢင်ႈတူၺ်းႁၼ်လႆႈၼႆၶႃႈၼေႃႈ။ သင်ဝႃႈ ပိုၼ်ႉတီႈတီႈႁဝ်းၶႃႈၼၼ်ႉ မၼ်းယူႇၵႆဝဵင်း မိူၼ်ၸိူင်ႉဝႃႈ မၼ်းလပ်းသိင်ႇၼႆၵေႃႈ မၼ်းတေတိူဝ်းႁၼ်လႆႈလီၼႆၼၼ်ႉၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉတႄႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ CM News ဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ၸွင်ႇယၢမ်ႈတူၺ်းၶႃႈ၊ မီးၽႂ်လႆႈယၢမ်ႈတူၺ်း ယဝ်ႉၵေႃႈ မီးၽႂ်လႆႈယၢမ်ႈႁၼ်ၽွင်ႈ ယွၼ်းသဵင်ၽွင်ႈၶႃႈ။ ၶၢဝ်းသၢႆမွၵ်ႇႁွမ်ၵေႃႈ ယင်းသူၼ်ၸႂ်ၶႃႈၼႃႇ။ ပေႃးဝႃႈမီးတိုဝ်ႉတၢင်းသေပွၵ်ႈပွၵ်ႈၼႆၵေႃႈ ၶႂ်ႈတူၺ်းယူႇၼႆ။ ဢၼ်ၼႆႉၶႃႈၵေႃႈ ယွၼ်းၼွမ်းၶႃႈၼႃႇ၊ ၶႃႈတိုၵ်ႉမႃးလၢတ်ႈမိူဝ်ႈၼႆႉၵူၺ်းၼႆၶႃႈၼေႃႈ။ ယဝ်ႉၵေႃႈ မၼ်းပဵၼ်ၶမ်ႈၼႆႉၵမ်းလဵဝ်ၶႃႈၼႃႇ၊ ၶိုၼ်းၼႆႉၵမ်းလဵဝ်ယဝ်ႉၼႆၶႃႈၼေႃႈ။ ၶၢဝ်းယၢမ်းၵေႃႈဝႆးၼႃႇ။ ၼင်ႇႁိုဝ် ဢူၺ်းၵေႃႉဢူၺ်းသေႇ ပီႈပီႈၼွင်ႉၼွင်ႉႁဝ်းၶႃႈ ပေႃးတေၸၢင်ႈလႆႈႁၢင်ႈႁႅၼ်းလႆႈပႂ်ႉတူၺ်းၵၼ်ၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ မၼ်းပဵၼ်ပိူင်ပဵၼ်သၽႃႇဝတၢင်းႁၢင်ႈလီ ၼိူဝ်တွင်ႉၾႃႉၵၢင်ႁၢဝ်သေလႄႈ မႃးသိုပ်ႇမွၵ်ႇလၢတ်ႈၼႄၵၼ်ၵူၺ်းၼႆၶႃႈၼေႃႈ။ ပီႈၼွင်ႉၶႃႈ ၵေႃႉလႂ် ၽႂ်လႂ်တီႈသူၼ်ၸႂ်ပႂ်ႉတူၺ်းၵေႃႈ ၸၢင်ႈလႆႈပႂ်ႉတူၺ်းၼၼ်ႉၶႃႈၼႃႇၼေႃႈ။ သင်ဝႃႈတူဝ်တၼ်းႁဵတ်းၸိူင်ႉၼႆၶႃႈဢေႃႈ။ ဢထိၵမၼ်း ၵူၼ်းတီႈဢၼ်ပိူၼ်ႈသူၼ်ၸႂ်တူၺ်းႁေၵေႃႈ ၵႆႉၸူဝ်းၵၼ်တူၺ်းၼႆၵေႃႈ ၵမ်ႈၼမ်တေပဵၼ်မၢဝ်ႇသၢဝ်ၼႆၶႃႈၼေႃႈ။ ၸင်ႇဝႃႈၼၼ်ၶႃႈ မိူၼ်ၸိူင်ႉၼင်ႇ မၢဝ်ႇသၢဝ်မၢင်ၵေႃႉၼႆႉ ၸင်ႇႁႃဢုပ်ႇၵၼ်မႂ်ႇမႂ်ႇ တူၺ်းတွင်ႉၾႃႉႁေၵေႃႈ တူၺ်းၼိူဝ်ၵၢင်ႁၢဝ်ႁေ လၢဝ်တူၵ်း ဢုပ်ႇၵၼ်ၼႆၼႆႉၼႃႇ။ ၸိုဝ်ႈၸႂ်ႈဝႆႉၼင်ႇၵဝ်ႇႁေၼႆႉၼေႃႈ။ ၸင်ႇဝႃႈၼၼ်ၶႃႈ ဢၼ်ၾူၼ်လၢဝ်တူၵ်းၼႆႉၶႃႈၼႃႇ ၽူႈႁွင်ႉၵႂၢမ်းၶဝ် ပိူၼ်ႈယင်းဢဝ်မႃးပဵၼ်ႁွင်ႉၵႂၢမ်းၵွၼ်ႇၶႃႈၼႆ ပီႈၼွင်ႉၶႃႈ။ မႃးႁွင်ႉၵႂၢမ်းမၢၵ်ႇ ဝႃႈႁဵတ်းၸိူင်ႉၼၼ်ယဝ်ႉၶႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈ။ တေႃႈပေႃးၼၼ်ၼႆၶႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ဢိတ်းၼိုင်ႈၶႃႈ။ ပီႈပီႈၼွင်ႉၼွင်ႉႁဝ်းၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၵေႃႈ တွင်ႈတၵ်ႉမႃးလႆႈ ဢုပ်ႇဢူဝ်းၵၼ်လႆႈၼႆၶႃႈဢေႃႈ။ ပီႈႁဝ်းၶႃႈ တႅမ်ႈမႃးဝႃႈ AI ၼႆႉၶႅၼ်ႇၼႃႇၼေႃႈ။ ၸႂ်ႈယဝ်ႉၶႃႈ ဢလူၺ်း မၼ်းၶႅၼ်ႇ ၶႅၼ်ႇတႄႉၶႅၼ်ႇဝႃႈၶႃႈၼေႃႈ။ မၢင်မဵဝ်းမဵဝ်းၼႆႉ မၼ်းသမ်ႉပေႃးၶႂ်ႈဝႃႈၶႅၼ်ႇပူၼ်ႉၼႆၶႃႈ။ ၼႂ်းဝူင်ႈဝၢင်းၼႆႉၶႃႈၼႃႇ ၶႃႈတေၶႂ်ႈယွၼ်းလၢတ်ႈဢိတ်းၼိုင်ႈၶႃႈၼႃႇ။ ပေႃးဝႃႈပီႈပီႈၼွင်ႉၼွင်ႉႁဝ်းၶႃႈ တေႁၼ်ၶႃႈတႅမ်ႈလိၵ်ႈ မၢင်တီႈမၢင်တၢင်းၼႆႉၶႃႈၼႃႇ မၼ်းၽိတ်းမၼ်းထၢင်ႇၼႆၵေႃႈ ၶႅၼ်းတေႃႈဝၢင်းၶႂၢင်းၽၼ်ဢိတ်းၼိုင်ႈ။ ၵွပ်ႈပိူဝ်ႈဝႃႈ AI မၼ်းမႃးၸွႆႈၶႃႈတႅမ်ႈၶႃႈၼေႃႈ။ မိူၼ်ၼင်ႇ ပေႃးဝႃႈၶႃႈတႅမ်ႈသူင်ႇၶေႃႈၵႂၢမ်းမႃးႁၢင်ႈ ၶႃႈတႅမ်ႈမဵဝ်းၼိုင်ႈ မၼ်းၵေႃႈမႃးၸွႆႈပၼ်ၶႃႈ မိူၼ်ၼင်ႇဝႃႈ တေတႅမ်ႈၸိူင်ႉၼႆ တေတႅမ်ႈၸိူင်ႉၼႆႁႃႉ မၼ်းမႄးပၼ်တူၼ်းထႅဝ်မၼ်း ထႅဝ်မၼ်းႁႂ်ႈၼႆ ယဝ်ႉမၼ်းမႅၼ်ႈၼႃႇ ၵူႈၵေႃႉ မၢင်ပွၵ်ႈမၢင်လႂ်ၼႆၶႃႈၼႃႇ။ ဢလူၺ်း မၢင်ပွၵ်ႈၼႆႉ တဵမ်လူင်းၵႂႃႇ ၼမ်ၼႃႇဝႃႈ ၽိူဝ်ႇမႃးတူၺ်း မၼ်းမႄးပၼ်ၼႆၶႃႈဝႃႈ မႄးပၼ်ၵေႃႈ မၼ်းႁမ်ႉပႆႇပေႃးႁူႉၸၵ်းလိၵ်ႈတႆး လီတႄႉတႄႉဝႃႈဝႃႈ ႁူဝ်ပၢၵ်ႇတဵမ်မၼ်းႁဵတ်းၼႆၶႃႈ။ ၵွၼ်ႇတေႃႇ မၢင်ပွၵ်ႈမၢင်လႂ်ၵေႃႈ ဢူဝ်ႈ ႁဝ်းသမ်ႉ မၢင်ပွၵ်ႈႁမ်ႉႁိပ်ႈႁဵမ်ၸႂ် မၢင်ပွၵ်ႈၼႆႉ တႅမ်ႈၶေႃႈၵႂၢမ်းၵမ်ႈၼမ်တႄႉၵေႃႈ တေပဵၼ်ၼႂ်းတွၼ်ႈသူင်ႇၶေႃႈၵႂၢမ်းၸိူင်ႉၼႆၶႃႈ။ တႅမ်ႈၽိတ်းတူင်ႇၵႂႃႇႁဵတ်းၼႆဢႃႈ သမ်ႉပေႃးဢမ်ႇႁူႉတေလႆႈဝႃႈၸိူင်ႉႁိုဝ်ၼႃႇ ငဝ်းလၢႆးမိူဝ်ႈလဵဝ်ၶႃႈၵွၼ်ႇၼေႃႈ မၼ်းၶႅၼ်ႇမႃးႁႅင်းၼႃႇၶႃႈ မိူဝ်ႈလဵဝ်ၼႆႉ။ မႃးထႅင်ႈၶႃႈၼေႃႈ ၼွင်ႉၶမ်းသႃႇတႅမ်ႈမႃးဝႃႈ သတိၵၼ်ၼမ်ၼမ်ၶႃႈ မိူင်းၵူၼ်းလူင်ၼႆႉ လီၵူဝ်ၼႃႇၼႆၶႃႈၼေႃႈ။ လီၵူဝ်တႄႉတႄႉဢေႃႈ မိူဝ်ႈႁဝ်းၶႃႈၵေႃႉလဵၵ်ႉၼႆႉ ႁဝ်းၶႃႈယၢမ်ႈငိၼ်းပိူၼ်ႈဝႃႈ သတိၼႃႇ ဢၼ်ၵူဝ်ၺႃး ပူႇပၢတ်ႇဝႃႈသင်ဝႃႈႁႂ်ႈၼႆၼေႃႈ။ မိူဝ်ႈလဵဝ်ၼႆႉ ပေႃးၶႂ်ႈၼႃႇလိူဝ်ပၢၼ်မိူဝ်ႈဝၼ်းၼၼ်ႉယဝ်ႉၼႆၶႃႈ။ ၽႂ်မီးလုၵ်ႈလၢၼ်ၵေႃႈ ၾၢင်ႉႁင်းၽႂ်ႁင်းမၼ်းၶႃႈၼေႃႈ။ မႃးထႅင်ႈၶႃႈၼေႃႈ ပီႈၸၢႆးႁၢၼ် ၸွမ်ႁၢၼ်လႅင်းၼႆၶႃႈၼေႃႈ တႅမ်ႈမႃးဝႃႈ ၵူၼ်းၺႃးၾႃႉၽႃႇၼၼ်ႉ ပဵၼ်မိူင်းထႆးၶႃႈယူႇၼေႃႈ။ ဢေႃႈ ၸႂ်ႈယဝ်ႉၶႃႈ။ ပေႃးဢဝ်လွင်ႈယုမ်ႇယမ်ၸဝ်ႈပုတ်ႉထႁဝ်းၶႃႈဝႃႈတႄႉၵေႃႈ မီးဝူတ်ႈဝႆႉဝၼ်းလင်လႄႈ ၸင်ႇပဵၼ်မႃးၵူႈလွင်ႈၼၼ်ႉယဝ်ႉၼႆၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ပီႈတီႈၽိူမ်ႉထႅမ်မႃးၶႃႈၼေႃႈ။ မႃးထႅင်ႈၶႃႈ ပီႈၸၢႆးတႆးႁဝ်းၶႃႈ တႅမ်ႈမႃး ပႂ်ႉမွင်းလၢႆးၸႂ်ႉ AI ပဵၼ်ၽႃႇသႃႇသဵင်ယူႇၶႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ။ ဝူၼ်ႉဝႃႈထႅင်ႈဢမ်ႇႁိုင်ယဝ်ႉၶႃႈၼႃႇ။ မိူဝ်ႈလဵဝ်ၼႆႉမၼ်းၶႅၼ်းၼႃႇၶႃႈ။ မိူဝ်ႈဝႃးၼႆႉၶႃႈၵေႃႈ ဢုပ်ႇၸွမ်းတီႈဢၼ် AI တီႈႁဵတ်းႁၢင်ႈ ၶႅပ်းႁၢင်ႈၼၼ်ႉၶႃႈၼႃႇ။ ၶႃႈထၢမ်ၵႂႃႇၶႃႈဝႃႈ ၸွင်ႇႁူႉၸၵ်းတႆး ဝႃႈႁူႉၸၵ်းဢေႃႈၼႆ ယဝ်ႉၵေႃႈ ၵေႃႈလၢတ်ႈၶႃႈၼေႃႈဝႃႈ တႆးၼႆႉ ပဵၼ်ၽႂ်သင်သင်ၸိူင်ႉႁိုဝ်ၼၼ်ႉၼႃႇၼေႃႈ။ ယဝ်ႉၵေႃႈ ႁႂ်ႈႁဵတ်းပၼ်ၵူၼ်းၼုင်ႈၶူဝ်းတႆးဝႃႈႁင်ဝႃႈ ႁဵတ်းၼႆၼေႃႈ။ မၼ်းၵေႃႈ ငၢႆႈငၢႆႈတႄႉဝႃႈ။ မႃးထႅင်ႈၶႃႈၼေႃႈ မွၵ်ႇၵွၼ်ႇတႅမ်ႈမႃးဝႃႈ လီဢီးလူမၼ်းၼၢင်းတႄႉ။ ၸႂ်ႈယဝ်ႉၶႃႈ တေႃႈၼင်ႇပဵၼ်ၵူၼ်းၼွၵ်ႈမိူင်းၶႃႈၼႃႇ။ ဢူဝ်ႈ မိူဝ်ႈလဵဝ်ၼႆႉ ၶၢဝ်ႇငၢဝ်းၵေႃႈ ဢွၵ်ႇမႃးယူႇတိၵ်းတိၵ်းၼႆၶႃႈ။ ဢေႃႈ မႃးထႅင်ႈၶႃႈၼေႃႈ ၽူဝ်လဵဝ်မေးလဵဝ်ၼၼ်ႉ လီတီႈသုတ်း။ ဢေႃႈ ၸႂ်ႈၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းလွင်ႈၼႃႈႁေႃတေႃႇႁိူၼ်းၼႆႉၶႃႈၼႃႇ မၢင်ပွၵ်ႈတေဝူၼ်ႉဝႃႈ မၼ်းပဵၼ်လွင်ႈလဵၵ်ႉ မၢင်ၵေႃႉတေဝႃႈၼႆ ၵူၺ်းၵႃႈဝႃႈ မၼ်းၵေႃႈပဵၼ်လွင်ႈတီႈယႂ်ႇႁဵတ်းၼႆၶႃႈၼေႃႈ။ ဢၼ်ၶိူဝ်းလႂ်ပိုၼ်ႉတီႈလႂ်သေဢမ်ႇဝႃႈ ပေႃးဝႃႈၼႃႈႁေႃတေႃႇႁိူၼ်းလီၼႆႉ မၼ်းၵေႃႈလီမႃး လီၵူႈလွင်ႈလွင်ႈ ႁဵတ်းၸိူင်ႉၼႆၶႃႈၼေႃႈ။ မႃးဢၢၼ်ႇထႅင်ႈတၢင်းႁၼ်ထိုင်ၶႃႈၼေႃႈ။ ယိၼ်းၸူမ်းတႄႉၶႃႈ။ YouTube ႁဝ်းဢၼ်ၸိုဝ်ႈဝႃႈ ၶွၼ်တိၼ်ၺႃးၼႆႉၶႃႈ ၼၼ်ႉ ၶဝ်ႈပၼ်ၶွမ်ႇမႅၼ်ႉ ယင်းဢမ်ႇလႆႈၺႃးတၢမ်ႇ ယွၼ်ႉသင်ဢမ်ႇႁူႉၶႃႈယဝ်ႉ။ ဢေႃႈ ၸႂ်ႈၶႃႈႁႃႉ။ ဢေႃႈ ပဵၼ်ယွၼ်ႉသင် မိူဝ်ႈလဵဝ်ၼႆႉ ပေႃးဝႃႈႁဝ်းၶႃႈမႃးတူၺ်းၶႃႈၼႃႇ ဢၼ်ပဵၼ် ပလႅတ်ႉၾွမ်ႇ မၼ်းလၢႆလၢႆဢၼ်ၼေႃႈ ဢမ်ႇဝႃႈတေပဵၼ်ႁိူၼ်းလႅင် ႁိူၼ်းၾႃႉ ႁိူၼ်းသင်ၼႆ ၶဝ်ပၵ်းပိူင်ၶဝ် မိူၼ်ႁၢင်ႈတေႁႅင်းမႃး ႁဵတ်းၸိူင်ႉၼႆၼေႃႈ ၸွင်ႇဝႃႈၼၼ်ႁႃႉ။ ဢၼ်ၼႆႉတႄႉ ၶႃႈၵေႃႈတိုၵ်ႉယူႇၼႂ်းၶၵ်ႉတွၼ်ႈတီႈလဵပ်ႈႁဵၼ်းယူႇ ႁဵတ်းၸိူင်ႉၼႆၶႃႈ ပီႈၼွင်ႉၶႃႈ။ မိူၼ်ၸိူင်ႉၼင်ႇႁိူၼ်းသီၾႃႉၼႆႉ ပေႃးႁဵၼ်းဝၼ်းဝၼ်း ၶႃႈဝႃႈတေဢဝ်ႁူဝ်ယွႆႈမႃးသျႄးၼႄယူႇ မၼ်းတႃႇတေပိုတ်ႇၼႆႉ မၼ်းငၢႆႈမိူၼ်မိူဝ်ႈၵူႈပွၵ်ႈဢႃႉၼႃႇ။ ဢၼ်ၼႆႉတႄႉၵေႃႈ လႆႈႁဵၼ်းႁူႉႁၼ်ႁဵတ်းၼႆၶႃႈၼေႃႈ။ ၶဝ်ယွၼ်းၸေးၼႃႇၶႃႈ ၵူႈၵေႃႉ ယင်းလႆႈထၢႆႇႁၢင်ႈဝႆႉၵပ်းတူဝ်ၼႆႉပၼ်ႁဵတ်း မၢင်ၵေႃႉၶႃႈၵေႃႈၼေႃႈ လႆႈထၢႆႇဝႆႉၵပ်းတူဝ်သူင်ႇပၼ်ၼႆဝႃႈ။ ဢၼ်ယဝ်ႉၵေႃႈ ၶဝ်ႁႂ်ႈသၵႅၼ်းၼႃႈ မိူၼ်ၸိူင်ႉဝႃႈ ပဵၼ်ၵူၼ်းၵေႃႉၼႆႉတႄႉႁႃႉ ႁဵတ်းၸိူင်ႉၼႆ ၶဝ်တေမီးႁႂ်ႈလိူၵ်ႈႁဵတ်းၼႆၶႃႈၼႆႉၼႃႇ။ မႃးထႅင်ႈၶႃႈ AI ၼႆႉ လိမ်ႇသေပိူၼ်ႈလႆႈတႄႉၼေႃႈၼႆ။ ၸႂ်ႈဢေႃႈ မိူဝ်ႈၵူႈပွၵ်ႈၼႆႉ ႁဝ်းဝူၼ်ႉဝႃႈ မၼ်းမီးဢမ်ႇၸႂ်ႈႁႃႉ ပီႈၼွင်ႉႁဝ်းၶႃႈဝႃႈ ဢူဝ်ႈ ၼႂ်းတူင်ႇဝူင်းႁဝ်းတႄႉ မၼ်းၸၢင်ႈမႃးယူႇ မိူဝ်ႈလဵဝ်ၼႆႉ မၼ်းမႃးမူတ်းယဝ်ႉၼႆၶႃႈၼႃႇ။ ၵေႃႈႁူႉၸေးၼႃႇယဝ်ႉၼႆၶႃႈဢေႃႈ။ ၼႆႉၵေႃႈမႃးသဵင်ဢင်းၵိတ်ႉၼင်ႇၵဝ်ႇ ႁဵတ်းၼၼ်ႁႃႉ ဢႃးလူဝ်းလူဝ်း ငၢႆႈငၢႆႈတႄႉၶႃႈၼေႃႈ တေႁိုဝ်လီၼႆႉ ဢၼ်ၵမ်ႈၶႃႈၼႃႇ ၶႃႈတေၶတ်းၸႂ်ႁႃလၢႆးတၢင်းမၼ်းၼႆၶႃႈၼေႃႈ။ ႁၼ်ဢင်းၵိတ်ႉၸွင်ႇၺႃးၵူၺ်းယဝ်ႉ ဢေႃႈ ႁၼ်ဢင်းၵိတ်ႉၸွင်ႇၺႃးၵူၺ်းယဝ်ႉၼႆၼေႃႈ။ ဢေႃႈ ဢေႃႈၶႃႈ မၼ်း မိူဝ်ႈလဵဝ်ၼႆႉ မၼ်းႁဵတ်းၼႆၶႃႈၼႆႉ မိူၼ်ၸိူင်ႉဝႃႈ ဢီးမေးလ်ၶွင်ပီႈၼွင်ႉၶႃႈၼၼ်ႉၶႃႈၼႃႇ ပီႈၼွင်ႉၶႃႈ ပိုတ်ႇဝႆႉ လူဝ်ႇၶေးသျိၼ်း ပဵၼ်တီႈလႂ်ၼႆ မၼ်းတေဢွၵ်ႇၽႃႇသႃႇၼၼ်ႉမႃးဝႃႈ။ ပေႃးထၢမ်ဝႃႈမၼ်းလီႁႃႉၼႆ မၼ်းၵေႃႈလီၶႃႈ လီယူႇတွၼ်ႈၼိုင်ႈၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ မၢင်ပွၵ်ႈမၢင်လႂ် လူဝ်ႇၶေးသျိၼ်း ဢီးမေးလ်ႁဝ်းၶႃႈ ႁဝ်းၶႃႈပိုတ်ႇတီႈမိူင်းၼႆႉ ၵူၺ်းၼႃႇဝႃႈ ႁဝ်းၵေႃႈၶႂ်ႈထွမ်ႇပဵၼ်ၽႃႇသႃႇၶွင်ႁဝ်း ႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ပီႈၸၢႆးမွၵ်ႇႁွမ် မႃးထႅင်ႈၶႃႈၼေႃႈ။ ပီႈၸၢႆးမွၵ်ႇႁွမ်ၶႃႈ လွင်ႈ NCA ၼၼ်ႉ တေပဵၼ်ႁိုဝ်ၶႃႈၼႆၼေႃႈ။ ဢေႃႈ လွင်ႈ NCA ၼႆႉ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 10 တီႈပူၼ်ႉမႃးၼႆႉၶႃႈၼေႃႈ ၵေႃႈပဵၼ်ဝၼ်းၶွပ်ႈၶူပ်ႇ NCA ႁဵတ်းၼႆဢၼ်ၼႆႉ ၶၢဝ်ႇဢၼ်ၼႆႉၶႃႈ ၵေႃႈပႆႇလႆႈတိတ်းတၢမ်းလီလီ ႁဵတ်းၸိူင်ႉၼႆၶႃႈၼေႃႈ။ ၼႆႉၵေႃႈ ယွၼ်းၼွမ်းဢိတ်းၼိုင်ႈၶႃႈ ပဵၼ်တႄႉၶႃႈၼေႃႈ။ ဢေႃႈၶႃႈ မႃးထႅင်ႈၶႃႈ မီးၶႃႈဢေႃႈ ပဵၼ်ၽႃႇသႃႇဢင်းၵိတ်ႉၼႆၶႃႈဝႃႈၼေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈၼႃႇ တီႈပီႈၼွင်ႉၶႃႈလၢတ်ႈမႃးၼႆၶႃႈဢေႃႈ။ မၼ်းထွမ်ႇသဵင်ၼွင်ႉၼႃႇႁၵ်ႉ ပဵၼ်သဵင်ၽႃႇသႃႇတႆး။ ဢေႃႈ ဢေႃႈၶႃႈ ပေႃးဝႃႈပဵၼ်သဵင်ၽႃႇသႃႇတႆးတႄႉ ပဵၼ်ဢၼ်တႄႉမၼ်းၶႃႈၼေႃႈ ပဵၼ်ဢေႃႇရီႇၵျိၼ်ႇမၼ်းၼၼ်ႉၶႃႈၼႃႇ။ ဢေႃႈၶႃႈ ပေႃးယဝ်ႉ AI မၼ်းဢဝ်ၵႂႃႇပိၼ်ႇပဵၼ်ၽႃႇသႃႇ ၸွမ်းၼင်ႇ လူဝ်ႇၶေးသျိၼ်း ဢီးမေးလ်ၶွင်ႁဝ်းၼၼ်ႉ ႁဵတ်းၼႆၼႆႉ ပီႈၼွင်ႉႁဝ်း။ ဢေႃႈၶႃႈ ယိၼ်းလီယိၼ်းၸူမ်း ၵူႈၵေႃႉၵူႈၵူၼ်း တီႈႁပ်ႉထွမ်ႇပၼ်ႁႅင်းၶႃႈၼႃႇ။ ၽႂ်တီႈတေဢွၼ်ၵၼ်ၵႂႃႇတူၺ်းၽွမ်ႉလႃႇတူၵ်းၵေႃႈ ၸူးၵၼ်တူၺ်းၶႃႈၼေႃႈ ၶမ်ႈၶိုၼ်းၼႆႉၼႆႉ မၼ်းမိူၼ်ၸိူင်ႉမၢင်ၵေႃႉမၢင်ၵူၼ်းၼႆႉ ပိူၼ်ႈတေၸိူဝ်းၵႂႃႇလဵပ်ႈႁဵၼ်းသၽႃႇဝ ႁဵတ်းၼႆ ဢမ်ႇၸႂ်ႈၵႂႃႇယူႇၸွမ်းသူၼ်ၸွမ်းႁၢင်ႈ ၵႂႃႇတင်ႈၶႅမ်ႉႁႄႉၼွၼ်း ၸိူင်ႉၼႆၼႆႉ ၵူၼ်းၸိူင်ႉၼၼ်ၼႆႉ တေႁၼ်လီၶႃႈၼေႃႈ ဢၼ်ယူႇၵႆဝၢၼ်ႈၵႆဝဵင်းဝႃႈၸိူင်ႉၼႆ ႁဵတ်းၼႆၼႃႇ။ ဢေႃႈၶႃႈ ယွၼ်းႁႂ်ႈယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၵူႈၵေႃႉၶႃႈ။ ဢေႃႈ မႂ်ႇသုင်ၶႃႈ။